ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင် ၼႂ်းဝၼ်းထီႉ 19 8 လိူၼ် ပီ 2026 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်တပ်ႉသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸၢဝ်းၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေဢွၵ်ႇမႃးလၢတ်ႈၼႄ လွင်ႈတႆးႁဝ်းၶႃႈ ထိုင်ပိူင်ပဵၼ် မိူင်းတႆးပွတ်းႁွင်ႇႁဝ်းၶႃႈ တေႃႇထိုင်ပွတ်းၸၢၼ်းၼႆႉ တေမီးၸိူင်ႉႁိုဝ် ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉတႄႉ ၶႃႈႁဝ်းတေၵဵပ်းဢဝ်ၶၢဝ်ႇ ဢၼ်တီႈ သိုၵ်းၶၢင်ၶဝ် ပေႉၵိၼ်လူလၢႆတႆး ပွတ်းမူႇၸေႊ ပွတ်းၼမ်ႉၶမ်းၼၼ်ႉၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်းပွတ်းၼႆႉ ပေႃးၼႆၸိုင် ဢၼ်ႁတ်းႁၢၼ်ၵတ်ႉၶႅၼ်ႇၼႆႉ ပီႈၼွင်ႉပွတ်းၼႆႉၼႆႉ ၵတ်ႉၶႅၼ်ႇၶႃႈ တႆးႁဝ်းၶႃႈၼႆႉ။ ၵူၺ်းၵႃႈ ႁဵတ်းသင်လႄႈ ဢၼ်ၵတ်ႉၶႅၼ်ႇၼႆႉ သမ်ႉယူႇဝႆႉၸိူင်ႉၼႆလႄႈ သမ်ႉမီးၸုမ်းသိုၵ်းတႆးႁဝ်းၶႃႈ မိူဝ်းတတ်းပႅတ်ႈတၢင်းၵတ်ႉၶႅၼ်ႇၶဝ်ၸဝ်ႈၸိူင်ႉၼႆလႃႇ။ ဢၼ်ၵူၼ်းမိူင်း ဢၼ်ဢမ်ႇလႆႈယိပ်းၵွင်ႈၵၢင်ႇသင် သမ်ႉႁတ်းတေႃႇသူႈတပ်ႉသိုၵ်း သမ်ႉတေႁွင်ႉပဝ်ႇ ႁႂ်ႈပိူၼ်ႈႁူႉလႆႈႁူႉဝႃႈ လွင်ႈထုၵ်ႇမႅၼ်ႈ မၼ်းမီးတီႈလႂ် ဢၼ်ဝႃႈၼၼ်ႉ။ ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းၶႃႈမႃးတူၺ်း ပီႈၼွင်ႉပွတ်းႁွင်ႇၶဝ်ၼႆႉ ဢမ်ႇၸႂ်ႈၵူၼ်းယၢမ်ႈမႄး ဢမ်ႇၸႂ်ႈၵူၼ်းၶီႈယၢၼ်ႈ ဢမ်ႇၸႂ်ႈၵူၼ်းၵူဝ်ၽႂ်။ ပေႃးဢမ်ႇၸႂ်ႈလွင်ႈထုၵ်ႇမႅၼ်ႈၼၼ်ႉ ၶဝ်ၽွမ်ႉတႃႇတေလုၵ်ႉတိုၼ်ႇႁိုၼ်သၢၼ် သၢၼ်ၶတ်းလႄႈ ၶတ်းၶႂၢင် ႁၢဝ်ႈႁၢဝ်ႈႁႅင်းႁႅင်းၼၼ်ႉၶႃႈယဝ်ႉ။ ၵူၺ်းၵႃႈ ၵမ်းၼႆႉ ပေႃးႁဝ်းၶႃႈမႃးတူၺ်းၸွမ်းၸိူင်ႉၼႆၼႆႉ မၼ်းပႅၵ်ႇပိူင်ႈၵၼ် မိူၼ်ၸိူင်ႉၼင်ႇ ၸုမ်းသိုၵ်းၶူဝ်းၶဵဝ်ၶႃႈ ဢၼ်ယူႇဝႆႉပွတ်းၼၼ်ႉ ပေႃးၼႄပုင်ၽၢင်ႁၢင်ႈသိုၵ်းတႄႉ ၵတ်ႉၶႅၼ်ႇၼႃႇၶႃႈ။ ၵူၺ်းၵႃႈ တၢင်းႁဵတ်းၼၼ်ႉ ဢမ်ႇမီးၼမ်ႉတွၼ်းၽွၼ်းလီသင်၊ ဢမ်ႇမီးၼမ်ႉၵတ်ႉတၢင်းၶႅၼ်ႇသင်။ ၵွပ်ႈပိူဝ်ႈၼၼ်လႄႈ ၼမ်ႉၵတ်ႉတၢင်းၶႅၼ်ႇ ၼႂ်းတပ်ႉသိုၵ်းၶူဝ်းၶဵဝ်ႁဝ်းၶႃႈၼၼ်ႉ တေၵွၵ်းဢွၵ်ႇမႃးၸႂ်ႉမိူဝ်ႈလႂ် ယဝ်ႉတေၵဵပ်းဢဝ်လွင်ႈတၢင်းႁတ်းႁၢၼ် ဢၼ်ယၢမ်ႈလၢတ်ႈဝႃႈ ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၼႆႉ ႁဝ်းႁဵတ်းၵေႃႉလဵဝ်ဢမ်ႇလႆႈလႄႈ ပေႃးဢမ်ႇႁူမ်ႈၵၼ်သေႁဵတ်း ဢမ်ႇလႆႈ ဢၼ်ဝႃႈၼၼ်ႉ။ မိူဝ်ႈၼႆႉ သူဝူၼ်ႉလႆႈ၊ မိူဝ်ႈၽုၵ်ႈမႃး တွင်ႇသူသမ်ႉ ၽွမ်ႉတႃႇတေႁဵတ်းႁိုဝ်ၼႆၼၼ်ႉ။ ဢၼ်ၼႆႉၵေႃႈ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း လွင်ႈၶီႇၼဵၵ်းတဵၵ်းတဵင်တႆးၼႆႉ တူဝ်တၼ်းဝႆႉတႃႇသေႇ။ ၵူၺ်းၵႃႈ ပေႃးၵႂႃႇၶၢၼ်ၶတ်းၸၢဝ်းၶိူဝ်းပိူၼ်ႈ ပေႃးႁဝ်းမႃးတူၺ်း မိူၼ်ၸိူင်ႉၼင်ႇ သိုၵ်းၶၢင်ယိုဝ်းၵူၼ်းမိူင်း ဢၼ်ၵႂႃႇပျႃႉသၼ်ႇတႃႉၼႄၵၢင်ၸႂ် ဢၼ်သိုၵ်းၶၢင်ၶဝ်ၵဵပ်းၶွၼ်ႇ ႁၢဝ်ႈႁၢဝ်ႈႁႅင်းႁႅင်းၼၼ်ႉ သိုၵ်းၶူဝ်းၶဵဝ်သမ်ႉ ၸုၵ်းၵွတ်ႇၵႆႇပႂ်ႉတူၺ်းႁႃႉ။ ဢမ်ႇၼၼ် ပေႃးၵူၼ်းမိူင်းလိုပ်ႈသိုၵ်းၶၢင်ဢွၵ်ႇၵႂႃႇယဝ်ႉ ၸင်ႇၵွႆႈဢဝ်ဢႃႇၼႃႇသိုၵ်းၼၼ်ႉႁေ ၵႂႃႇပၵ်းႁေ ၶိုၼ်းပေႉၵိၼ် ပေႃႈမႄႈပီႈၼွင်ႉၵူၼ်းမိူင်းႁႃႉ။ ပေႃးႁဝ်းၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈယဝ်ႉ။ ပေႃးဝႃႈ ၵၢၼ်ဢၼ်တီႈသူၸဝ်ႈဝႃႈ ၵမ်ၵွင်ႈႁေ တႃႇတေၶဵင်ႇတႃႉၽူႈၶဵၼ် ဢၼ်ဝႃႈၼၼ်ႉ ၽူႈၶဵၼ်ၼႆႉ တိုၵ်ႉႁွပ်ႈႁဝ်းယူႇၶႃႈ မိူဝ်ႈလဵဝ်။ ႁဝ်းတႄႉ ႁဝ်းပဵၼ်ၸဝ်ႈႁိူၼ်းဢေႃႈ၊ ၵူၺ်းၵႃႈ ဢၼ်ပိူၼ်ႈပဵၼ်ၶႅၵ်ႇၼၼ်ႉတႄႉ ပိူၼ်ႈတဵမ်ၵႂႃႇမူတ်းၶႃႈ။ တီႈလိၼ် တီႈသူၼ် တီႈႁႆႈ တီႈၼႃးႁဝ်းၶႃႈ ပွတ်းၶွင်ၼႆႉ တေၵွႆမူတ်းယဝ်ႉၶႃႈ။ ၸၢဝ်းၶိူဝ်းၶႄႇၶဝ် မႃးမႄးမႃးဢဝ်ၵႂႃႇ မိူၼ်ၸိူင်ႉၼင်ႇ ၵမ်ႈၽွင်ႈၵေႃႈ သိုဝ်ႉဢဝ်၊ ၵမ်ႈၽွင်ႈၵေႃႈ ဢၼ်ပဵၼ်လဝ်ႈႁၢမ်းၸိူဝ်းၼၼ်ႉ ပိူၼ်ႈမႃးဢဝ်ၵႂႃႇမူတ်းယဝ်ႉၶႃႈ ၼႃႈ။ ဢၼ်ၼႆႉၵေႃႈ ပိုင်ႈထိုင် ပိုင်ႈဢိင်ဢႃးၵူဝ်း ပႃႇတီႇမႂ်ႇသုင်ၸိုင်ႈတႆး ႁႂ်ႈပွင်ႇၸႂ်ဝႆးဝႆးၶႃႈ။ မိူၼ်ၸိူင်ႉၼင်ႇ ဝႃႉၵေႃႈ လူင်းမႃးၼမ်ၼႃႇၶႃႈ ၼႂ်းဝၼ်းမိူဝ်ႈၼႆႉ။ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉၵေႃႈ ၽႅတ်ႈၼႃႈတီႈ၊ မိူၼ်ၸိူင်ႉၼင်ႇ ၸုမ်းသိုၵ်းလွႆ TNLA ၶဝ်ၵေႃႈ တုၵ်းယွၼ်းၼႃႈတီႈၶႃႈ ၼႂ်းဝၼ်းမိူဝ်ႈၼႆႉ။ တုၵ်းယွၼ်းၼႃႈတီႈၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ တႆးႁဝ်းၶႃႈလူး တေၸိူင်ႉႁိုဝ်ၼၼ်ႉ တေၵဵပ်းသိုၵ်း တေယွၼ်းသိုၵ်း တေယွၼ်းၶဝ်ႈ တေယွၼ်းငိုၼ်း ၵဵပ်းယဝ်ႉၵဵပ်းထႅင်ႈ ၵဵပ်းယဝ်ႉၵဵပ်းထႅင်ႈ ၵဵပ်းမေႃယဝ်ႉမေႃဝၢႆး။ ၵူၺ်းၵႃႈ ဢၼ်ၵဵပ်းမေႃယဝ်ႉမေႃဝၢႆးၼႆႉ ႁဝ်းဝႃႈဝႆႉႁေၵမ်းၼိုင်ႈၵွၼ်ႇ။ ၵူၺ်းၵႃႈ ၵဵပ်းၵႂႃႇယဝ်ႉ ဢမ်ႇမီးလွင်ႈတၢင်းတႃႇတေၶိုၼ်ႈယႂ်ႇမႂ်ႇသုင်၊ ဢမ်ႇမီးလွင်ႈတၢင်းတႃႇတေႁႄႉၵင်ႈလႆႈ ၽႅၼ်ႇလိၼ်ဝၢၼ်ႈမိူင်းႁဝ်းၶႃႈၼၼ်ႉ တေၵဵပ်းၵႂႃႇႁဵတ်းသင်ၶႃႈ။ တေၵဵပ်းၵႂႃႇႁဵတ်းသင်မၼ်းၶႃႈ။ ၼိုင်ႈ ၼႂ်းဝၼ်းမိူဝ်ႈၼႆႉ ၽႂ်ဢမ်ႇၶႂ်ႈႁဵတ်းသိုၵ်း ယွၼ်ႉသင်ၶႃႈ။ တႆးႁဝ်းၶႃႈ တႅၵ်ႇၵၼ်ပဵၼ်လၢႆမူႇလၢႆၸုမ်းၼႆႉ သူၸဝ်ႈဝူၼ်ႉဝႃႈ မၼ်းပဵၼ်ၵူၼ်းၵတ်ႉၶႅၼ်ႇၼႆ မၼ်းပဵၼ်လၢႆမူႇလၢႆၸုမ်းၶႃႈ။ ၵွပ်ႈပိူဝ်ႈ ဢၼ်ပဵၼ်လၢႆမူႇလၢႆၸုမ်းၼႆႉ ၵွပ်ႈပိူဝ်ႈဝႃႈ ၽူႈဢွၼ်ႁူဝ်မၼ်း ဢမ်ႇမီးပၢႆးပိင်ႇၺႃႇ လူင်ႉလႅၼ်ႇၵၢၼ်မိူင်းၵၢၼ်သိုၵ်းလႄႈ မၼ်းၸင်ႇလႆႈၵႂႃႇႁူမ်ႈႁွမ်းၸွမ်းပိူၼ်ႈလႆႈ။ ၵူၺ်းၵႃႈ ႁဝ်းၼင်ႇၵၼ် ဢမ်ႇႁူမ်ႈႁွမ်းၸွမ်းၵၼ်လႆႈၼႆႉ ပွင်ႇဝႃႈ ၵူၼ်းဢွၼ်ႁူဝ်ၵေႃႉၼၼ်ႉ ဢမ်ႇၸႂ်ႈၵူၼ်းမီးပၢႆးပိင်ႇၺႃႇ၊ ဢမ်ႇၸႂ်ႈၵူၼ်းမီးပၢႆးၵတ်ႉၶႅၼ်ႇ၊ ဢမ်ႇၸႂ်ႈၵူၼ်းႁူႉၵၢၼ်မိူင်း၊ ဢမ်ႇၸႂ်ႈၵူၼ်းႁူႉၵၢၼ်သိုၵ်း၊ ပဵၼ်ဢၢႆႈၼူၵ်ႇၼိုၵ်းၼိူဝ် ၼႃထို ဢမ်ႇႁူႉၵူၼ်ႈႁူႉႁူဝ် သမ်ႉၶႂ်ႈႁဵတ်းၽူႈယႂ်ႇၵူၼ်းလူင်ၵႃႈၼၼ်ႉၵူၺ်း။ ပေႃးႁဝ်းၶႃႈမႃးလၢတ်ႈၸိူင်ႉၼႆ ယႃႇပေၽိတ်းၸႂ်ၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈတႄႉ ပိူၼ်ႈၶတ်းၸႂ် တႃႇတေလႆႈဝၢၼ်ႈလႆႈမိူင်း တႃႇတေမီးၼႃႈတီႈဢုပ်ႉပိူင်ႇ တႃႇတေၵုမ်းၵမ် ယၢင်ႇႁိုဝ်တေလႆႈမီးငိုၼ်းၸႂ်ႉမိူၼ်ပိူၼ်ႈ။ ဢၼ်မိူင်းတႆးႁဝ်းၶႃႈၼႆႉ ၵူၼ်းၵမ်ႇၽႃႇ ပိူၼ်ႈၵေႃႈႁူႉၸၵ်းဝႃႈ လႆႈယူႇပႃႈတႂ်ႈဢင်းၵိတ်ႉမႃး သင်သိင်ၸိူဝ်းၼႆႉ ထုၵ်ႇၸုမ်းသိုၵ်းမၢၼ်ႈ သမ်ၵူၼ်းၸဝ်ႈၾႃႉႁဝ်းၶႃႈ ၵူႈၸဝ်ႈၸဝ်ႈသေ လႆႈလွၼ်ႇၼွၼ်းၽေးၵႂႃႇ ၵေႃႉတီႈၵေႃႉတၢႆး ဢမ်ႇႁူႉဝႃႈ ၵႂႃႇမီးတီႈလႂ်လၢႆလၢႆ။ ၸႃႉၼႆႉဢေႃႈ ဢၼ်တီႈလၢတ်ႈဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈဢိူဝ်ႈ ႁဵတ်းၵၢၼ်တႃႇဝၢၼ်ႈမိူင်းဢိူဝ်ႈ ဝႅၵ်ႇၵွင်ႈတႃႇတေတိုၵ်းၽူႈၶဵၼ်ဢိူဝ်ႈ သူပ်းလႆႈလၢတ်ႈၶႃႈဢေႃႈ။ ၵူၺ်းၵႃႈ ၼႂ်းၸႂ်ၶဝ်ၼၼ်ႉ ဢၼ်ပဵၼ်ၵူၼ်းၶႃႈၸႂ်ႉလိပ်းၽူႈၶဵၼ်ၵူၺ်းၶႃႈလႄႈ လီႁႃႉဢမ်ႇလီၼႆ ၶိုၼ်းဝူၼ်ႉတူၺ်းတူဝ်ၸဝ်ႈၵဝ်ႇဝႆႉ။ ဢၼ်လၢတ်ႈဝႃႈ ၵူၼ်းမိူင်းဢဝ်ပၢႆႈဢွၵ်ႇဝၢၼ်ႈဢွၵ်ႇမိူင်းတူၺ်း ပိူၼ်ႈဝႃႈၶႂ်ႈလႆႈမိူင်းတႆးဝႃႈ သူၵေႃႈၶႂ်ႈလႆႈမိူင်းတႆး ၵွပ်ႈမႂ်းငိူဝ်ႈၼၼ်ႉယဝ်ႉ ဢၼ်ပိူၼ်ႈၸၢင်ႈလႆႈဝၢၼ်ႈလႆႈမိူင်း ၵွပ်ႈသင်လႃႇ ၵူၼ်းမိူင်းတႆးပၢႆႈ ၵွပ်ႈပိူဝ်ႈဝႃႈ ၸုမ်းယိပ်းၵွင်ႈၵၢင်ႇတႆး ၶိုၼ်းပေႉၵိၼ်တႆးၼၼ်ႉယဝ်ႉ ပိူၼ်ႈပၢႆႈ ၸွင်ႇမႂ်းႁူႉတီႈပွင်ႇမၼ်းၶႃႈၼႄႇ ၼႂ်းဝၼ်းမိူဝ်ႈၼႆႉ။ ပေႃးၸွမ်းငဝ်းလၢႆးပိူင်ပဵၼ်မၼ်းၼၼ်ႉ ၵမ်ၵွင်ႈႁေႁႃၵိၼ် ၵမ်ၵွင်ႈႁေႁႃလွၵ်ႇဢဝ်လုၵ်ႈယိင်းၼၢင်းသၢဝ်ပိူၼ်ႈ ႁႃတဵၵ်းတဵင် ၵဵပ်းၶွၼ်ႇယွၼ်းငိုၼ်းပိူၼ်ႈ ၸႃႉၵႂႃႇၸိူဝ်းၼႆႉ မၼ်းပိူင်ႈၵၼ်တင်းဢီႈသင် တင်းၸူၼ်ၶႃႈလႃႇ။ ၸူၼ်ၼႆႉ မၼ်းတင်းဢဝ်ၵၢင်ၶိုၼ်းၶႃႈ၊ မၼ်းတင်းၵူဝ်ပိူၼ်ႈႁၼ်ၼႃႈမၼ်းၵွၼ်ႇၼႃႇ ၸူၼ်ၼၼ်ႉ။ ၵူၺ်းၵႃႈ သူၼႆႉ မၼ်းပဵၼ်ၸူၼ်လိပ်းၸူၼ်လႅင်ဢဝ်ဢႃႈ။ ၵူၼ်း သူၶႂ်ႈလႆႈသင်ၵေႃႈ တိုၼ်းတေလႆႈၼႃႇ၊ ၵွပ်ႈပိူဝ်ႈဝႃႈ ၵမ်ၵွင်ႈယူႇၼႂ်းမိုဝ်းသေ တႃႇတေဢဝ်လွင်ႈတၢင်းၵႅတ်ႇ ၼႂ်းမုၵ်ႉၸုမ်းတူဝ်ၸဝ်ႈၵဝ်ႇ ႁဵတ်းမိူၵ်ႈတေႃႇပိူၼ်ႈၼၼ်ႉ။ ၼႂ်းဝၼ်းမိူဝ်ႈၼႆႉ ၸၢဝ်းၶိူဝ်းပိူၼ်ႈႁဵတ်းမိူၵ်ႈတေႃႇႁဝ်း၊ ၸၢဝ်းၶိူဝ်းပိူၼ်ႈၶီႇၼဵၵ်းတဵၵ်းတဵင်ႁဝ်းၼႆႉ ႁဝ်းႁူႉဢေႃႈ ႁဝ်းႁၼ်ဢေႃႈ၊ ၵူၺ်းၵႃႈ ႁဵတ်းသင်ႁတ်းတွပ်ႇတႅၼ်းၶိုၼ်းၶႃႈလႃႇ။ ဢၼ်ပိူၼ်ႈဝႃႈ ၼၢမ်ၸူၵ်ႉဢဝ်ၼၢမ်ဝူင်ႇၶႃႈလႄႈ ၸဝ်ႈၶဝ်ဝႃႈၼၼ်ႉ တွင်းႁူႉၶႃႈၼႄႇ။ မိူဝ်ႈႁဝ်းၵႂႃႇယဵပ်ႇၺႃးၼၢမ်တွႆႇႁုပ်ႇ ႁဝ်းမီးၼၢမ်မၢၵ်ႇဢိုၼ်ႈၵေႃႈ ႁဝ်းဢဝ်ၼၢမ်မၢၵ်ႇဢိုၼ်ႈၶႅၵ်ႇဢွၵ်ႇၶႃႈလႄႈ ၸဝ်ႈၶဝ်။ ၼၢမ်လဵၵ်ႉၼၼ်ႉ မၼ်းတေလႆႈယူႇတႂ်ႈၼၢမ်ယႂ်ႇၶႃႈႁႃႉ၊ ၼၢမ်ယႂ်ႇၼၼ်ႉ မၼ်းတေလႆႈၸႂ်ႉတိုဝ်းမိူဝ်ႈလႂ်ၼႆ ႁဝ်းၶႃႈႁူႉႁႃႉ။ ၵူၺ်းၵႃႈ သူၸဝ်ႈမီးပၢႆးဝူၼ်ႉ၊ ပၢႆးဝူၼ်ႉသူၸဝ်ႈ မၼ်းထိုင်လႆႈတီႈၼၼ်ႈ။ ၵမ်းၼႆႉ ပေႃးပိူၼ်ႈယိပ်းၵွင်ႈသမ်ႉၵူဝ်၊ ပေႃးပဵၼ်ၵူၼ်းမိူင်းသမ်ႉ ၼႃႇႁၢင်ႈပေႉၵိၼ် တဵၵ်းတဵင်လူလၢႆ။ ဢၼ်ၼႆႉ ၵဝ်ၶႃႈဢမ်ႇပွင်ႇၸႂ်ဝႃႈ ႁဵတ်းသိုၵ်းၼႆႉ ႁဵတ်းယွၼ်ႉသင်။ ယဝ်ႉ ဢၼ်တင်ႈတပ်ႉသိုၵ်းမႃးၼႆႉ တင်ႈယွၼ်ႉသင်။ ဝႃႈလႃႈၵေႃႈ တင်ႈယွၼ်ႉ ၶႂ်ႈႁဵတ်းၶီႈၶႃႈၸၢဝ်းၶိူဝ်း၊ ၶႂ်ႈႁဵတ်းၶီႈၶႃႈသိုၵ်းမၢၼ်ႈ၊ ၶႂ်ႈပဵၼ်ၶႃႈၸႂ်ႉလိပ်းပိူၼ်ႈလႄႈ မႃးႁဵတ်းၶႃႈႁႃႉသိုၵ်း။ ဢမ်ႇၸႂ်ႈဢၼ်မႃးတိုၵ်းမၢၼ်ႈ၊ ဢမ်ႇၸႂ်ႈဢၼ်မႃးတိုၵ်းဝႃႉ၊ ဢမ်ႇၸႂ်ႈဢၼ်မႃးတိုၵ်း ၽူႈၶႂၢၵ်ႈၼႃႈလိၼ် မိူင်းတႆးႁႃႉ။ ပေႃးဝႃႈၼႆၸိုင် သမ်ႉတေၽိတ်းၸႂ်ၶႃႈ။ ပႂ်ႉတိၵ်းတိၵ်းၶႃႈလႃႈ၊ မိူင်းတႆးႁဝ်းၶႃႈၼႆႉ ပႂ်ႉတိၵ်းတိၵ်းၶႃႈ။ ႁဵတ်း ဢွၼ်ၵၼ်ႁဵတ်းၵျွင်း၊ ဢွၼ်ၵၼ်ၵေႃႇၵွင်းမူး၊ ဢွၼ်ၵၼ်ဝႆႈၽြႃး။ ႁဝ်းၶႃႈယွၼ်းၵုသူဝ်ႇဢဝ်ၶႃႈ။ ၸၢတ်ႈၼႆႉၶႃႈၼႃႈ ႁဝ်းဢမ်ႇလူဝ်ႇတိုၵ်း ႁဝ်းဢမ်ႇလူဝ်ႇယိုဝ်း၊ ႁဝ်းဢမ်ႇလူဝ်ႇတိုၵ်း ႁဝ်းဢမ်ႇလူဝ်ႇယိုဝ်းဢဝ်ၶႃႈ။ ႁဝ်းၵႂႃႇၶိုၼ်ႈၵျွင်းတီႈလႂ် ႁဝ်းလွင်းမွၵ်ႇတီႈလႂ် ႁဝ်းႁၼ်ၵွင်းမူးတီႈလႂ် ႁဝ်းႁၼ်ၵျွင်းတီႈလႂ် ႁဝ်းယွၼ်းသူးဢဝ်ၶႃႈ။ ႁဝ်းဢမ်ႇလူဝ်ႇတိုၵ်း ႁဝ်းဢမ်ႇလူဝ်ႇယိုဝ်း ၼႃႈ။ ဢၼ်မီးၵွင်ႈၸိူဝ်းၼၼ်ႉၵေႃႈ ဢမ်ႇလူဝ်ႇယိုဝ်းၶႃႈ။ ဢဝ်ပႂ်ႉၵႅမ်တူဝ်ၵူၼ်းမိူင်းၵေႃႉလႂ် လၢၼ်ႉထုၵ်ႇၸႂ်ၵေႃႈ ယိုဝ်းပႅတ်ႈၵူၼ်းမိူင်း ဢၼ်ၵႃႈၼၼ်ႉၵေႃႈယဝ်ႉဢႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ၸဝ်ႈၸင်းသႃႇသၼႃႇၶဝ်ၵေႃႈ ဢွၼ်ၵၼ်ႁိူဝ်ႈႁိူင်းၶႃႈ။ တိုၵ်ႉဢွၼ်ၵၼ်ႁိူဝ်ႈႁိူင်းၶႃႈ။ ၵဝ်ၶႃႈႁၼ်ထိုင်ဝႃႈ လွင်ႈသႃႇသၼႃႇႁိူဝ်ႈႁိူင်းၼၼ်ႉတႄႉ ၵဝ်ၶႃႈဢမ်ႇၶီႈၵႄႈၶႃႈ။ ၵဝ်ၶႃႈဢမ်ႇၶီႈၵႄႈ၊ ၵဝ်ၶႃႈၵေႃႈပဵၼ်သႃႇသၼႃႇပုတ်ႉထ ၸဝ်ႈပုတ်ႉထၵေႃႉၼိုင်ႈ။ ၵူၺ်းၵႃႈ ႁဵတ်းၵႂႃႇယဝ်ႉ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇႁဝ်း လူႉၵွႆၵႂႃႇ ၵျွင်းႁၢမ်း ဝၢၼ်ႈႁၢမ်း ဢိူင်ႇႁၢမ်း ဢၼ်ၼႆႉ မၼ်းပႆႇပူၼ်ႉ ၶႃႈၶိၵ်ႈပၢင်တိုၵ်းၼႆႉ တိုၼ်းပႆႇပူၼ်ႉလႆႈၶႃႈ ၼႂ်းမိူင်းတႆးၼႆႉ။ ၼႂ်းမိူင်းႁူမ်ႈတုမ်မၢၼ်ႈၼႆႉ မၼ်းမီးဝၼ်းတႃႇတေၵတ်းယဵၼ်လႆႈ။ ႁဝ်းတိုၵ်ႉဢွၼ်ၵၼ်သၢင်ႈ ႁဝ်းတိုၵ်ႉဢွၼ်ၵၼ်ႁဵတ်း။ ၵမ်းၼႆႉ ပေႃးႁဝ်းႁဵတ်းယဝ်ႉ ပိူၼ်ႈမႃးမၢၵ်ႇလူင်ပွႆႇသႂ်ႇ လိုင်ႈသႂ်ႇ။ ပေႃးလိုင်ႈသႂ်ႇ ၵမ်းၼႆႉ ၽၢႆႇသႃႇသၼႃႇပုတ်ႉထၶဝ်ၸဝ်ႈၵေႃႈ ဢွၼ်ၵၼ်ႁႃလူႇၶၢမ်ႇဢႃႈ။ တႆးႁဝ်းၶႃႈ ၵမ်ႈၽွင်ႈၵေႃႈ သမ်ႉၵူမ်ႈလႆႈၶိုၼ်ႈမိူင်းၼိပ်ႉပၢၼ်ႇၼႅတ်ႈ ဢွၼ်ၵၼ်လူႇ ဢွၼ်ၵၼ်တၢၼ်းဝႃႈ ပႂ်ႉၸၢတ်ႈၼႃႈ ယွၼ်းတႃႇၸၢတ်ႈၼႃႈ၊ ၸၢတ်ႈၼႆႉႁဝ်းဢမ်ႇမီး ႁဝ်းပႂ်ႉယွၼ်းၸၢတ်ႈၼႃႈ ဢၼ်ဝႃႈၼႆႉ တႆးႁဝ်းၶႃႈၼႆႉ ပႂ်ႉၸၢတ်ႈၼႃႈလၢႆလၢႆၶႃႈ။ ၸၢတ်ႈၼႆႉၼႆႉ ၽႂ်ၶႂ်ႈဝႃႈႁၢင်ႈဝႃႈ ၽႂ်ၶႂ်ႈတူၵ်းသင်တူၵ်း ၽႂ်ၶႂ်ႈတၢႆသင်တၢႆ ၽႂ်ၶႂ်ႈတူၵ်းတႅမ်ႇၸိူဝ်ႉႁိုဝ်တူၵ်း တႆးႁဝ်းၶႃႈၼႆႉ ဢမ်ႇတူၺ်းၶႃႈၸၢတ်ႈၼႆႉ ပႂ်ႉၸၢတ်ႈၼႃႈလၢႆလၢႆၶႃႈ တႆးႁဝ်းၶႃႈၼႆႉ ၼႃႈ။ ပေႃးၵႂႃႇမႃးတူၺ်းၸၢတ်ႈၼႃႈ ဢၼ်ဝႃႈၼၼ်ႉ သူၸဝ်ႈတွင်းၶိုၼ်းႁူဝ်ႁႃႉ။ ၵဝ်ၶႃႈဢမ်ႇယုမ်ႇယမ်မီးဢိတ်းဝႃႈ ဢၼ်ဝႃႈၵေႃႉၼႆႉ ၶိုၼ်းၵိူတ်ႇမႃးပဵၼ်ၵူၼ်း ၵေႃႉၼႆႉၵႂႃႇၵိူတ်ႇပဵၼ်သတ်းဢေႃႈ။ ႁဝ်းဝူၼ်ႉဢဝ်ႁင်းႁဝ်းၵူၺ်းလၢႆလၢႆဢႃႈ။ မၼ်းမီးၽႂ်ၵႂႃႇႁူႉၸွမ်း မၼ်းမီးၽႂ်ႁၼ်ၸွမ်းလူး။ ဢၼ်ဝႃႈဢၢႆႈၼႆႉ မႂ်းႁဵတ်းမိူၵ်ႈၼႃႇ မႂ်းတေလူင်းမိူင်းၵလၢႆး မၼ်းမီးၽႂ်ၵႂႃႇႁွတ်ႈမိူင်းၵလၢႆး ၶိုၼ်းမႃးၵိူတ်ႇပဵၼ်ၵူၼ်းၼေႃႈ။ မၼ်းၵေႃႈဢမ်ႇၸၢင်ႈလၢတ်ႈၼေႃႈ။ မိူင်းၵလၢႆးမၼ်းၼၼ်ႉ မၼ်းမိူၼ်ႁိုဝ် မၼ်းမီးၽႂ်လူင်းၵႂႃႇတူၺ်းလႆႈ၊ မၼ်းမီးၽႂ်ႁွတ်ႈလႆႈ လႄႈ မၼ်းမီးၽႂ်လၢတ်ႈလႆႈ။ မၼ်းပဵၼ်ၵႂၢမ်းလွၵ်ႇတူဝ်လွၵ်ႇၸႂ်ႁဝ်းၵူၺ်း။ မၼ်းယူႇတီႈႁဝ်းဢႃႈ ႁဝ်းတေပဵၼ်ၵူၼ်းလီၸိူင်ႉႁိုဝ် ႁဝ်းတေႁဵတ်းတႃႇၽႂ် ႁဝ်းတေႁဵတ်း ၼႂ်းဝၼ်းမိူဝ်ႈၼႆႉ ဝၼ်းတၢင်းၼႃႈၼၼ်ႉ ပိူၼ်ႈပႆႇမုင်ႈမွင်းၶႃႈ။ ၵူၼ်းတၢင်ႇၸၢဝ်းၶိူဝ်းၼႆႉ မွင်းၶႃႈၼႃႇ ပိူၼ်ႈမွင်းၶႃႈ ပိူၼ်ႈႁဵတ်းၶႃႈ ၵျွင်းဝႃႈ ဢၼ်ၼၼ်ႉဢၼ်ၼႆႉဝႃႈၼႆ ပိူၼ်ႈဢွၼ်ၵၼ်သၢင်ႈတႄႉတႄႉၶႃႈ။ မိူင်းပိူၼ်ႈၵတ်းယဵၼ်ယဝ်ႉၼႆ ပေႃးဝႃႈမိူင်းၵတ်းယဵၼ်ယဝ်ႉၼႆတႄႉ ဢၼ်ၼၼ်ႉတႄႉ ၵဝ်ၶႃႈဢွၵ်ႇမႃးသေ ဢၼ်ၵေႃႈၼႆႉ ၵဝ်ၶႃႈဢွၵ်ႇမႃးၼႄဢိတ်းဢႃႈ ဝႃႈမိူင်းပိူၼ်ႈၵတ်းယဵၼ်ယဝ်ႉ ဢေႃႈ မိူင်းပိူၼ်ႈသဝ်းၶေႃယဝ်ႉ မၼ်းတေဢမ်ႇမီးၽေးသင် တႃႇတေမႃးယႃႉႁႂ်ႈမၼ်းလူႉၵွႆၵႂႃႇ ႁဝ်းႁဵတ်းၵႂႃႇယဝ်ႉ ဝၼ်းၼိုင်ႈမႃးၼႆႉ မိူင်းႁဝ်းတိုၵ်ႉပဵၼ်ၽိုၼ်းပဵၼ်ၾႆးၸိူင်ႉၼႆလႄႈ ပိူၼ်ႈမႃးၽဝ်ၵႂႃႇပႅတ်ႈ ၵမ်းၼႆႉ မိူၼ်တင်းဝႃႈ ႁဝ်းပဵၼ်သႃႇသၼႃႇ ႁဝ်းပဵၼ်ၸဝ်ႈၽုၵ်ႉ ႁဝ်းပဵၼ်ၼႃႇယၵလူင်မိူင်းတႆးၵေႃႈ လီလႆႈပွင်ႇၸႂ်ဝႃႈ ပေႃးဝၼ်းၼိုင်ႈမႃး ပၢင်တိုၵ်းဢၼ်ၼႆႉ မၼ်းတေပဵၼ်ပၢင်တိုၵ်းဢၼ်ယႂ်ႇလူင် ပေႃးဝႃႈၽူႈၶဵၼ်ႁဝ်းမႃးၽဝ်ၵႂႃႇပႅတ်ႈၼႆ မိူၼ်တင်းဝႃႈ ဢဝ်ငိုၼ်းပေႃႈမႄႈပီႈၼွင်ႉၵူၼ်းမိူင်း ဢၼ်လႆႈလူႇလႆႈတၢၼ်းၸိူဝ်းၼၼ်ႉ မိူဝ်းၽဝ်ပႅတ်ႈလၢႆလၢႆ လူၺ်ႈဢမ်ႇႁၼ်ၽွၼ်းလီသင်ၼၼ်ႉၶႃႈၼႃႇ။ ဢၼ်ၼႆႉ ပေႃးသူၸဝ်ႈၶႂ်ႈဝႃႈ ၵဝ်ၶႃႈသႄႉသႃႇသၼႃႇၵေႃႈဝႃႈၶႃႈ။ ပေႃးသူၸဝ်ႈမေႃဝူၼ်ႉ ၸဵၼ်းၸႃးတူၺ်း မိူၼ်ၸိူင်ႉၼင်ႇၵဝ်ၶႃႈလၢတ်ႈၼႆႉ ပေႃးၼႆၸိုင် ၸဵၼ်းၸႃးတူၺ်းၶႃႈ။ မိူင်းတႆးပွတ်းႁွင်ႇႁဝ်းၶႃႈၼႆႉ ၵျွင်းတႆးႁဝ်းၶႃႈ မီးလၢႆဢွင်ႈတီႈၶႃႈ ဢၼ်ႁၢမ်း။ ၼႂ်းမိူင်းတႆးပွတ်းၵၢင် ႁၢမ်းလၢႆၵျွင်းၶႃႈ။ တႃႇဢၼ်ႁၢမ်းၼၼ်ႉ ႁဝ်းၶိုၼ်းမိူဝ်းၵုမ်းလုမ်းလႃး တွင်ႇမီးၶႃႈ။ မီးဢေႃႈ မၢင်တီႈၵေႃႈ ပွႆႇႁၢမ်းၵႂႃႇႁဵတ်းၼၼ်ႉၸိူင်ႉၼၼ်ၶႃႈ။ ဢၼ်ၼႆႉၶႃႈ မၼ်းပႆႇထိုင်ၶိင်ႇၶၢဝ်းယၢမ်း ဢၼ်ႁဝ်းၶႃႈလူဝ်ႇလႆႈၶတ်းၸႂ် ႁဵတ်းသၢင်ႈလွင်ႈဢၼ်ပုတ်ႉထႁဝ်းၶႃႈႁိူဝ်ႈႁိူင်းၼၼ်ႉတႄႉ ၵဝ်ၶႃႈဢမ်ႇထဵင် ၵေႃႈၶတ်းၸႂ်တႃႇၽႂ်တႃႇမၼ်းယူႇ။ ၵူၺ်းၵႃႈ လွင်ႈႁဵတ်းၵွင်းမူးႁုၼ်ႇႁၢင်ႈၽြႃးပဵၼ်ၸဝ်ႈ လႄႈ ၵျွင်းမႂ်ႇ ၵျွင်းပေႇတၵႃး သင်သိင်ၸႃႉၵႂႃႇၸိူဝ်းၼႆႉ မိူဝ်ႈလဵဝ်ၼႆႉ လီလႆႈဢဝ်လွင်ႈတၢင်းဢၼ်ႁူင်းႁဵၼ်းၸိူဝ်ႉၸၢတ်ႈ ႁူင်းႁဵၼ်းၼေႃႇတႅၼ်းၶိူဝ်းႁဝ်း ႁႂ်ႈလုၵ်ႈလၢၼ်တႆးႁဝ်းၶႃႈ မီးပၢႆးဝူၼ်ႉပၢႆးပိင်ႇၺႃႇၵႂႃႇၸႃႉၼၼ်ႉတႄႉ ၶႃႈႁဝ်းဝႃႈ တေလီၵႂႃႇ ဢၼ်ႁဝ်းၶႃႈၵႂႃႇႁဵတ်းလွင်ႈဢၼ် မၼ်းမီးပရယူတ်ႇ မၼ်းမီးၽွၼ်းလီ တႃႇတၢင်းၼႃႈတႄႉတႄႉၼၼ်ႉၶႃႈၵႂႃႇ ႁဝ်းဝႃႈတႄႉၼေႃႈ။ သင်ဝႃႈ မိူင်းႁဝ်းၵတ်းယဵၼ်လီ ၼိမ်သဝ်းလီၼႃႇယဝ်ႉ ၵမ်းၼႆႉ တီႈၼႆႈၵေႃႈလီႁဵတ်း တီႈၼႆႈၵေႃႈလီႁဵတ်း။ ပေႃးၵူၼ်းမိူင်းတႆးႁဝ်းၼႆႉ ဢွၼ်ၵၼ်ၽုင်မိူဝ်းယူႇမိူင်းႁဝ်းမူတ်းမူတ်း ၵမ်းၼႆႉ ၵူၼ်းၼွၵ်ႈမိူင်းပိူၼ်ႈၵေႃႈ တေမိူဝ်းလႄႇမိူဝ်းလဵၼ်ႈ။ ၵမ်းၼႆႉ ႁဝ်းလူဝ်ႇလႆႈႁဵတ်းၸွမ်းတၢင်းပိူင်ပဵၼ် ဢၼ်တီႈႁဝ်းလူဝ်ႇလႆႈႁဵတ်း မိူင်းႁဝ်းၶိုၼ်ႈယႂ်ႇၼၼ်ႉၼႃႇ။ ၵူၺ်းၵႃႈ တႆးႁဝ်းၶႃႈသမ်ႉ ယွၼ်းၸၢတ်ႈၼႃႈတိၵ်းတိၵ်း ၵဝ်ၶႃႈဢမ်ႇႁူႉၶႃႈ။ ၸၢတ်ႈၼႆႉ ၵဝ်ၶႃႈယွၼ်းဢဝ်ၸၢတ်ႈၼႆႉၵူၺ်း ႁႂ်ႈၸၢတ်ႈၼႆႉ ၵဝ်ၶႃႈလႆႈပူၼ်ႉတၢင်းတုၵ်ႉၶ ယႃႇႁႂ်ႈပိူၼ်ႈလႆႈထၢင်ႇလဵၵ်ႉတႆးၼႆႉ ၵဝ်ၶႃႈယွၼ်းၸၢတ်ႈၼႆႉၵူၺ်း။ ၸၢတ်ႈၼႃႈဢမ်ႇႁူႉ ၵဝ်ၶႃႈတေတၢႆပဵၼ်သင်ၼႆ ၵဝ်ၶႃႈဢမ်ႇယွၼ်းပႃး။ တေတၢႆၵႂႃႇပဵၼ်သင်ၵေႃႈယဝ်ႉမၼ်း ၸၢတ်ႈၼႃႈပုၼ်ႉ ၵႂႃႇတၢႆပဵၼ်လုၵ်ႈမႃၵေႃႈယဝ်ႉမၼ်း ၵဝ်ၶႃႈဢမ်ႇယွၼ်းၶႃႈ ၸၢတ်ႈၼႃႈ ၵဝ်ၶႃႈယွၼ်းၸၢတ်ႈၼႆႉၵူၺ်းဢေႃႈ။ တႆးႁဝ်းၶႃႈၼႆႉ ၽွမ်ႉတႃႇတေယွၼ်းဢဝ်ၸၢတ်ႈၼႃႈတိၵ်းတိၵ်းၶႃႈ။ ၸၢတ်ႈၼႆႉတႄႉၵေႃႈ တုၵ်ႉၶၵေႃႈယဝ်ႉမၼ်း ယၢပ်ႇၽိုတ်ႇၵေႃႈယဝ်ႉမၼ်း ႁွင်ႉႁႆႈယူႇၵေႃႈယဝ်ႉမၼ်း ၵိၼ်ၶဝ်ႈၵမ်းၼမ်ႉတႃၵေႃႈယဝ်ႉမၼ်းၼႃႇ ၸၢတ်ႈၼႆႉ။ ပီႈၼွင်ႉတႆးႁဝ်းၶဝ် လႆႈဝူၼ်ႉၸိူင်ႉၼၼ် ၵမ်ႈပႃႈၼမ်ၶႃႈၼႃႇ ၵမ်ႈပႃႈၼမ်တေဝူၼ်ႉၸိူင်ႉၼၼ်။ ၵူၺ်းၵႃႈ ဢၼ်ၵူၼ်းၸၢဝ်းၶိူဝ်းမိူင်းပိူၼ်ႈၼႆႉ မိူဝ်ႈၼႆႉ မႂ်းႁဵတ်းလႆႈၵႃႈၼႆႉ မိူဝ်ႈၽုၵ်ႈ မႂ်းတေလႆႈမီးၵႃႈၼႆႉ မိူဝ်ႈႁိုဝ်း မႂ်းတေလႆႈႁဵတ်းၸိူင်ႉၼႆ။ တႄႇၸၢတ်ႈၼႃႈ ၸၢတ်ႈၼႃႈၼၼ်ႉ မႂ်းတေၵႂႃႇပဵၼ်သင် မၼ်းဢမ်ႇမီးၽႂ်ႁူႉ။ ဢၼ်ၼႆႉဢႃႈ တၢင်းလီၵေႃႈ လူဝ်ႇလႆႈႁဵတ်းၶႃႈ၊ ဢၼ်ႁႃလဵင်ႉတွင်ႉၵေႃႈ လူဝ်ႇလႆႈႁႃၶႃႈ။ ၵမ်းၼႆႉ တႃႇၸွႆႈထႅမ်ၸိူဝ်ႉၸၢတ်ႈႁဝ်းၶႃႈၵေႃႈ လူဝ်ႇလႆႈၸွႆႈၶႃႈ။ ၵူၼ်းမိူင်းပိူၼ်ႈပဵၼ်ၸိူင်ႉၼႆၼႃႇ။ ၵူၺ်းၵႃႈ တႆးႁဝ်းၶႃႈလူး ဢၼ်ႁဝ်းၶႃႈဢမ်ႇပႅတ်ႈလႆႈၼၼ်ႉ ပွႆးလၢမ်းၼႆႉ ဢမ်ႇပႅတ်ႈလႆႈၶႃႈ ပီႈၼွင်ႉတႆးႁဝ်းၶႃႈၼႆႉ။ ဢၼ်မႃးလႃႇဝႃႈ မႂ်းငိူဝ်ႈႁႃႉ မႂ်းၵႂႃႇသႄႉပွႆးသႄႉလၢမ်း မႂ်းၵႂႃႇသႄႉၸုမ်းသင်ႇၶႃႇၸဝ်ႈၶဝ် ၵဝ်ၶႃႈယွမ်းပဵၼ်ၵူၼ်းငိူဝ်ႈၶႃႈ။ ၸႃႉသူၵူၼ်းလႅတ်းၼၼ်ႉၶႃႈလူး။ ပၼ်ပိူၼ်ႈလႃႇ ပၼ်ပိူၼ်ႈဝႃႈ ပၼ်ပိူၼ်ႈထႃႉ မႃးယူႇမိူင်းပိူၼ်ႈၼႆႉ ႁဵတ်းဢီႈယွင်ႈဢီႈယွင်ႈ မိူၼ်တင်းဢၢႆႈ ပေႃးဢမ်ႇၸႂ်ႈၼႆဝႃႈ ပေႃးဢမ်ႇၸႂ်ႈဢွၵ်ႇဝႃႈ လွင်ႈပွႆးလွင်ႈလၢမ်းၼႆႉ မၼ်းဢေႇၼႃႇၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ၶႂ်ႈဝႃႈမီးၵူႈတီႈ ၵိၼ်လဝ်ႈၵေႃႈ တင်းႁႆႈၵွင်ႁႆႈမွင်းၶႃႈ တႆးႁဝ်းၶႃႈၼႆႉ ယၢမ်းဝၼ်းမိူဝ်ႈလဵဝ်ၼႆႉ ပေႃးၶႃႈမႃးတူၺ်းၸွမ်း ၸိုင်ႈငဝ်းလၢႆးၸိူင်ႉၼႆ မိူင်းတႆးပွတ်းႁွင်ႇပဵၼ်ႁိုဝ် မိူင်းတႆးပွတ်းၵၢင်ပဵၼ်ႁိုဝ် မိူင်းတႆးပွတ်းၸၢၼ်းပဵၼ်ႁိုဝ် ၸွင်ႇပွင်ႇၸႂ်ၵၼ်ၶႃႈၼႄႇ။ ႁဝ်းတေဢဝ်မိူင်းတႆးၼႆႉ ပွတ်းလႂ်ပွတ်းၼိုင်ႈၼႆႉ ပဵၼ်ၼႃႈတီႈဢုပ်ႉပိူင်ႇၸုမ်းၼၼ်ႉၼႆႉ ၼႃႈ ၽၢႆႇတၢင်းၸၢၼ်းၵေႃႈ ႁႂ်ႈပဵၼ်ၼႃႈတီႈဢုပ်ႉပိူင်ႇၸဝ်ႈယွတ်ႈသိုၵ်းဢႃႈ၊ ၼႂ်းမိူင်းတႆးပွတ်းၵၢင်ၵေႃႈ ႁႂ်ႈပဵၼ်ၼႃႈတီႈဢုပ်ႉပိူင်ႇ ပျီႇသူႉၸိတ်ႉ ၸုမ်းၼၼ်ႉၸုမ်းၼႆႉလႄႈ ၽၢႆႇမိူင်းတႆးပွတ်းၸၢၼ်း ပွတ်းႁွင်ႇၼႆႉ ႁဝ်းၶႃႈ ဢမ်ႇႁတ်းလၢတ်ႈပၢင်ႇၵေႃႈ သိုၵ်းၶူဝ်းၶဵဝ်ၼႆႉၼေႃႈ။ ၼႂ်းမိူင်းတႆးပွတ်းႁွင်ႇၼႆႉ မီးၵႂႃႇပဵၼ်ၸွၵ်းပဵၼ်ယွမ်ၵူၺ်း။ ၵူၺ်းၵႃႈ ဢၼ်ၶဝ်ၵဵပ်းသိုၵ်းၵူၼ်းမိူင်းယူႇၼၼ်ႉၼႃႇ ၼႂ်းဝၼ်းမိူဝ်ႈၼႆႉ သိုၵ်းၵူၼ်းမိူင်းၼႆႉ မၼ်းလိူဝ်လႆႈတပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆးလႄႈ ႁဵတ်းၵူၺ်း။ ၵူၺ်းၵႃႈ ဢၼ်ၵႂႃႇၼၼ်ႉ သမ်ႉၵႂႃႇပႂ်ႉယူႇၸွမ်း သူၼ်တိုၵ်းႁႆးလွၵ်းၼႆႉ ပႂ်ႉတီႈၵေႃႉသွင်ၵေႃႉ ၵမ်းပိူၼ်ႈၵႂႃႇ ဢွပ်ႇဢႅပ်ႇပႅတ်ႈႁေ ၼႆၵူၺ်း သိုၵ်းၶူဝ်းၶဵဝ်ၶႃႈ။ ၸဵၼ်းၸႃးတူၺ်းလီလီၶႃႈ။ ၼႂ်းမိူင်းတႆးၼႆႉ ပိူၼ်ႈၶႂ်ႈမုင်ႈမွင်းႁႂ်ႈတႆးႁဝ်းဢွၼ်ႁူဝ်ၶဝ်။ ၵူၺ်းၵႃႈ ၸုမ်းပျီႇသူႉၸိတ်ႉ သမ်ႉၵႂႃႇယူႇၸွမ်းမၢၼ်ႈ ပိၼ်ႇၵမ်းၸုမ်းၼၼ်ႉဝႃႈ ၵမ်းၸုမ်းၼႆႉဝႃႈ ၵမ်းဢၼ်ၼၼ်ႉၼႃႇ ဢၼ်ၼႆႉဝႃႈ ၽွမ်ႉတႃႇတေယူႇၸွမ်းမၢၼ်ႈ ဢမ်ႇၶႂ်ႈၽၢတ်ႇဢွၵ်ႇၸွမ်းမၢၼ်ႈ။ ၵွပ်ႈပိူဝ်ႈ ၵူၼ်းလူင်ၸိူဝ်းၼႆႉ ၶဝ်ၵိၼ်သင် ၶဝ်ၵိၼ်ယႃႈပိူဝ်ႇ ၶဝ်ၵိၼ်ယႃႈမဝ်း ဢၼ်မၢၼ်ႈပၼ်ၵိၼ်ၼၼ်ႉၶႃႈၼႃႇ။ ပေႃးၶႃႈလၢတ်ႈၸိူင်ႉၼႆၵေႃႈ သမ်ႉတေၽိတ်းၸႂ်ၶႃႈ။ တႆးႁဝ်းၶႃႈၼႆႉ ပေႃးႁဝ်းၶႃႈၽိတ်းၵၼ် ပေႃးၼႆၼႃႇ တႃႇတေမႃးဢုပ်ႇလႄႈ မူၼ်ႉမႄးၵၼ်ၶိုၼ်းၼၼ်ႉ ဢမ်ႇမီးၶႃႈ။ လႅၼ်ႈႁႃပိူၼ်ႈတိၵ်းတိၵ်းၶႃႈ ၵမ်းၼႆႉ လႅၼ်ႈႁႃပိူၼ်ႈတိၵ်းတိၵ်း။ ၵမ်းၼႆႉ ပေႃးလႅၼ်ႈႁႃပိူၼ်ႈၵေႃႈ ၵမ်းၼႆႉ ပဵၼ်ၸိူင်ႉႁိုဝ်လႃႇ။ ပျီႇသူႉၸိတ်ႉ မၼ်းလုၵ်ႉတီႈလႂ်မႃး၊ မၼ်းဢမ်ႇဢုပ်ႇလႆႈၼႂ်းတႆးၼင်ႇၵၼ်ၼႆ မၼ်းယွမ်းပဵၼ်ပျီႇသူႉၸိတ်ႉ ယူႇၸွမ်းမၢၼ်ႈ တွင်းၸႂ်ၶႃႈၼႄႇ။ ၵမ်းၼႆႉ ပေႃးပျီႇသူႉၸိတ်ႉ ဢၼ်ဝႃႈၼႆႉ ပေႃးဝႃႈ တႆးၵူၼ်းလူင်တႆးႁဝ်းၶႃႈ ဢုပ်ႇၵၼ်လႆႈ ၼႂ်းၸုမ်းႁဝ်းၼင်ႇၵၼ်ၵူၺ်း ပေႃးၼႆၸိုင် ႁဝ်းၶိုၼ်းပဵၼ်ႁႅင်း ၶိုၼ်းၼႂ်းတပ်ႉသိုၵ်းတႆးႁဝ်း၊ ႁဝ်းပဵၼ်ႁႅင်းဢုပ်ႉပိူင်ႇၼႃႈတီႈမိူင်းတႆးႁဝ်း။ ၵမ်းၼႆႉ သမ်ႉလႅၼ်ႈၵႂႃႇႁႃမၢၼ်ႈၼႃႇ၊ ၶႂ်ႈလႄႇဢဝ်ႁူဝ်မႄႈတိၼ်မၢၼ်ႈ တေႃႇထိုင်ငၢမ်ႈၶႃမၢၼ်ႈပုၼ်ႉၼႃႇ။ ပေႃးၵဝ်ၶႃႈလၢတ်ႈၸိူင်ႉၼႆ ၵဝ်ၶႃႈဢမ်ႇပဵၼ်ၵူၼ်းဝႃႈသိုဝ်ႈၼေႃႈ၊ ယႃႇပေၽိတ်းၸႂ်ၶႃႈၼႃႇ။ ဢမ်ႇဝႃႈ ၼႃႈတီႈႁဝ်းၼႆႉ ၶိုၼ်ႈယႂ်ႇ၊ ၼႃႈတီႈႁဝ်းၼႆႉ ႁိူဝ်ႈႁိူင်း။ ဢမ်ႇလူဝ်ႇဢဝ်ပဵၼ်ၼႃႈတီႈ၊ ဢမ်ႇလူဝ်ႇဢဝ်ပဵၼ်ပွတ်းၶႃႈ။ မိူင်းတႆး ႁႂ်ႈမၼ်းပတ်းပိုၼ်ႉၶႃႈဢေႃႈ။ တွင်းႁူႉၸၵ်းၶႃႈၼႄႇ ၽႅၼ်ႇတီႈမိူင်းတႆး တင်းၵႂၢင်ႈမီးၵႃႈႁိုဝ်၊ ၵူၼ်းၸၢဝ်းၶိူဝ်းၼႂ်းမိူင်းတႆးႁဝ်း မီးၵႃႈႁိုဝ်။ ယဝ်ႉ ဢၼ်သူၸဝ်ႈ ၵူႈမူႇၵူႈၸုမ်းဝႃႈ ၵႂႃႇႁဵတ်းပၼ်ဝတ်ႉဢၼ်ၼႆႉဢေႃႈ ဝတ်ႉဢၼ်ၼၼ်ႉဢေႃႈ ဝႂ်ဢၼ်ၼႆႉဢေႃႈ ဝႂ်ဢၼ်ၼၼ်ႉဢေႃႈ ယႃႇပေႁဵတ်းၶႃႈ။ မၼ်းသုမ်းၶၢဝ်းယၢမ်းသူၸဝ်ႈဝႆႉ။ လၢႆးႁၢႆလွၵ်ႇလႅၼ်ၵိၼ်ငိုၼ်းၵၼ်ၵူၺ်းၶႃႈ။ လွင်ႈတၢင်းၸိူဝ်းၼႆႉ ၶႃႈႁဝ်းတေသပ်းပၼ်ၼႆမူတ်းမူတ်း ၼႃႈ။ ၵမ်းၼႆႉ ဢၼ်သူၸဝ်ႈႁဵတ်းမႃး ဝတ်ႉဢၼ်ၼႆႉၼေႃႈ ဝႂ်ဢၼ်ၼႆႉ သမႃႇၸိၵ်ႉဢၼ်ၼၼ်ႉၼေႃႈ သမႃႇၸိၵ်ႉဢၼ်ၼႆႉဝႃႈ ဢူဝ်ႈႁူဝ်း မၼ်းမီးၽွၼ်းလီသင်ၶႃႈ ၼႃႈ၊ မၼ်းမီးၽွၼ်းလီသင်။ ပေႃးႁႂ်ႈမၼ်းမီးၽွၼ်းလီဝႃႈ ၵူၼ်းလူင်ႁဝ်းၶႃႈမီးလၢႆၵေႃႉ၊ ၵူၼ်းလႅတ်းႁဝ်းၶႃႈမီးလၢႆၸဝ်ႈ၊ ႁဝ်းၶဝ်ႈမႃးႁႃဢုပ်ႇၵၼ်ႁဵတ်းၼင်ႇႁိုဝ် ပေပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ပေႃးႁဝ်းပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁဝ်းဢမ်ႇလူဝ်ႇၵူဝ်ပိူၼ်ႈ၊ ပိူၼ်ႈလူဝ်ႇၵူဝ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ယႃႇပေဝႃႈပိူၼ်ႈတေၵူဝ်ႁဝ်းလႃႈ။ ပိူၼ်ႈၸၼ်ဝိၼ်ႇႁူႁဝ်း ပၼ်ႇဝိုဝ်ႈဝိုဝ်ႈႁေ တႃႇတေၸႂ်ႉၵိၼ်ႁဝ်းဝႆႉၶႃႈ ၼႂ်းဝၼ်းမိူဝ်ႈၼႆႉ။ ပျီႇသူႉၸိတ်ႉၵေႃႈ ဢမ်ႇႁတ်းတၵ်ႉသဵင် ၼႃႈ။ ပေႃးဝႃႈ ပေႃးၸုမ်းၼၼ်ႉၸုမ်းၼႆႉမႃးၵေႃႈ ၵႂႃႇတၢင်ႇတီႈမၢၼ်ႈၼႆ မၢၼ်ႈၶဝ်မႃးလၢတ်ႈဝႃႈ ဢိူဝ်ႈ ပၼ်ၶဝ်ယူႇလီလီ ၸိူင်ႉၼၼ်ၸိူင်ႉၼႆ ၵႃႈၼၼ်ႉၵူၺ်း။ ၸုမ်းပျီႇသူႉၸိတ်ႉၼႆႉ လႆႈဝႃႈ ၵူၼ်းလႅတ်းဢမ်ႇၸႂ်ႈၶႃႈၼႃႈ။ ၵွပ်ႈပိူဝ်ႈဝႃႈ ဢမ်ႇၵေႇၼႃႇၽၢၼ်ႉၸႂ် ဢမ်ႇပေႃးၸႂ်ၼိူဝ်တႆးႁဝ်းၼင်ႇၵၼ်လႄႈ ယွမ်းပဵၼ်ၶီႈၶႃႈမၢၼ်ႈၵူၺ်း တွင်းၸႂ်ၶႃႈၼႄႈ။ ယွမ်းပဵၼ်ၶီႈၶႃႈမၢၼ်ႈၵူၺ်း တွင်းၸႂ်ၶႃႈၼႄႈ။ ပေႃးဝႃႈႁဝ်းၼင်ႇၵၼ်မႃးဢုပ်ႇၵၼ်လႄႈ ၼႃႈတီႈၼႆႉပဵၼ်ၼႃႈတီႈၵဝ် ယွၼ်းၸိူင်ႉၼႆ ဢုပ်ႉပိူင်ႇၸိူင်ႉၼႆ ႁဝ်းတေဝၢင်းတပ်ႉသိုၵ်းၵေႃႈ ၵႂႃႇၸိူင်ႉၼႆၼႆႉ ႁဝ်းၶႃႈၵူၼ်းလူင်တႆး ၵူႈၸုမ်းၸုမ်းဢႃႉ ၵူႈမူႇမူႇ ႁဝ်းမႃးဢုပ်ႇၵၼ် သူၸဝ်ႈမႃးဢုပ်ႇၵၼ်ၶႃႈ။ ပေႃးသူၸဝ်ႈမႃးဢုပ်ႇလႆႈၸႂ်တူၵ်းလူင်းၵၼ်လႆႈလီယဝ်ႉၼႆ ၼႃႈတီႈၼႆႉ မႂ်းဢုပ်ႉပိူင်ႇၵႂႃႇၼႃႈ ဝႆႉၵႃႈ ယႃႇႁႂ်ႈမီးသိုၵ်းမၢၼ်ႈ တေဢဝ်ၼႆႉၵႂႃႇၵႃႈၼႆႉ သင်ဝႃႈ ၸုမ်းသိုၵ်းတၢင်ႇၸၢဝ်းၶိူဝ်း ၶဝ်ႈမႃး ပေႃးၼႆၸိုင် မႂ်းတေလႆႈၵႅတ်ႇ ၶဝ်ႈၵႂႃႇ တႅပ်းတတ်းလႆႈၵမ်းသိုဝ်ႈ။ ပေႃးမႂ်းတႅပ်းတတ်းဢမ်ႇပေႉ မႂ်းတေလႆႈတၢင်ႇလၢတ်ႈဝႃႈ ယွၼ်းတၢင်းၸွႆႈထႅမ်မႃးတီႈႁဝ်း ၼႃႈတီႈႁဝ်းတေၶဝ်ႈၵႂႃႇၸွႆႈထႅမ်။ ဢၼ်ၼႆႉၶႃႈ ၵၢၼ်ဝၢင်းၽႅၼ်ပိူၼ်ႈၼႆႉ ၵူၺ်းၵႃႈ ၵၢၼ်ဝၢင်းၽႅၼ်တႆးႁဝ်းၶႃႈ မီးၶႃႈ ၸိူဝ်းၼႆႉ မီးၶႃႈ။ ၵမ်ႈပေႃးဝႃႈ ၵၢၼ်ဝၢင်းၽႅၼ်တႆးမီးၼႆ ပိူၼ်ႈႁပ်ႉတေဝႃႈ ဢၢႆႈငိူဝ်ႈၼႆႉ မႂ်းၵႃႈမီးၵၢၼ်လၢတ်ႈၼႆ ၵဝ်ၶႃႈယွမ်းပဵၼ်ၵူၼ်းငိူဝ်ႈၶႃႈ။ ၵွပ်ႈပိူဝ်ႈ ၵူၼ်းငိူဝ်ႈၸိူင်ႉၼင်ႇၵဝ်ၶႃႈၸၢႆးဝၼ်းၼႆႉၼႃႇ မၼ်းမိူၼ်ၸိူင်ႉႁိုဝ်ၼႆ ပေႃးဝႃႈသူၵူၼ်းလႅတ်းတႄႉတႄႉၼႆ ၵဵပ်းၵိၼ်ၶွၼ်ႇ ယွၼ်းၵိၼ်ၶဝ်ႈ ပေႃႈမႄႈပီႈၼွင်ႉၵူၼ်းမိူင်း ၶဝ်တင်း 70 ပီပၢႆၼႆႉ မၼ်းမီးတီႈလႂ်လီၶႃႈလႃႇ။ ပေႃးႁႃလီႁႃလီ ႁဝ်းၶိုၼ်းၸၵ်းဢဝ်ႁီမႃးတႃႇဝႃႇႁဝ်း ႁႃလီႁႃလီမႃး ၵမ်းၼႆႉ တႆးႁဝ်းၶိုၼ်းၵႂႃႇယွၼ်းဢဝ်ႁီပိူၼ်ႈမႃးပႃႉၼႃႈၽၢၵ်ႇႁဝ်း ၸွင်ႇၸႂ်ႈၶႃႈၼႄႇ။ သမ်ႉတူၺ်းၶႃႈလႄႈ မိူဝ်ႈလူင်းလၢႆးမိုဝ်းၵိုတ်းတိုၵ်း NCA လီတူဝ်မိူင်းပတ်းပိုၼ်ႉယဝ်ႉၵမ်းၼိုင်ႈ။ ၵမ်းၼႆႉ ဢၼ်တေမႃးဢဝ်ၵႂႃႇယွၼ်းႁီပိူၼ်ႈမႃးပႃႉၼႃႈၽၢၵ်ႇႁဝ်း သမ်ႉမီးတီႈလႂ်ၶႃႈလႃႇ။ မီးတီႈလႂ်ၶႃႈ။ ၵႂႃႇထၢမ်သိုၵ်းၶူဝ်းၶဵဝ်ၶႃႈလႄႈ။ ၵႂႃႇထၢမ်သိုၵ်းၶူဝ်းၶဵဝ်ၶႃႈ ဝႃႈႁဵတ်းသင်။ သိုၵ်းတႆးသွင်မူႇသွင်ၸုမ်းၼႆႉ ႁဵတ်းသင်လႄႈ။ ၽႂ်ပဵၼ်ၵေႃႉတႄႇငဝ်ႈ။ ပေႃးၵႂႃႇထၢမ် SSPP ၵေႃႈဝႃႈ သိုၵ်းၶူဝ်းလၢႆးပဵၼ်ၵေႃႉတႄႇငဝ်ႈဢိူဝ်ႈဝႃႈ။ ပေႃးမႃးထၢမ်သိုၵ်းၶူဝ်းလၢႆးၵေႃႈ ပိူၼ်ႈတႄႉၸီႉၼႄသဵၼ်ႈတၢင်းဝႃႈ သိုၵ်း SSPP ၶူဝ်းၶဵဝ် မႃးလၵ်ႉငွႆးယိုဝ်းႁဝ်းတီႈမိူင်းၵိုင်ၼၼ်ႉ ဢၼ်တၢင်းႁူဝ်တီးမၼ်းၼႃႇ။ ၵမ်းလိုၼ်းသုတ်းမႃး ၶိုၼ်ႈၵႂႃႇမိူင်းတႆးပွတ်းႁွင်ႇ ၸဝ်ႈယွတ်ႈသိုၵ်းၶိုၼ်ႈၵႂႃႇ ပွင်ႇလၢတ်ႈၼႄတႃႇၽူင်းၵျေႃႇ ၽၢႆႇတပ်ႉသိုၵ်းလွႆ TNLA ၶဝ်ၶိုၼ်ႈၵႂႃႇ သိုၵ်းလွႆပႂ်ႉငွႆးယိုဝ်း သိုၵ်းလွႆပႂ်ႉငွႆးယိုဝ်းၵမ်းၼႆႉ ႁႆႈၵႂႃႇႁႆႈမႃး တိုၵ်းၸဝ်ႈယွတ်ႈသိုၵ်းဢမ်ႇပေႉလႆႈ ၸင်ႇလႆႈႁွင်ႉဢဝ်ၶူဝ်းၶဵဝ်။ ၶူဝ်းၶဵဝ်မိူဝ်ႈပၢၼ်ၼၼ်ႉ သမ်ႉပဵၼ်ၵူၼ်းသွၼ်ၵၢၼ်ပၼ်သိုၵ်း TNLA ထႅင်ႈၵွၼ်ႇ။ ဢၼ်ၼႆႉပွင်ႇဝႃႈ ၶဝ်လႅတ်းႁႃႉ ၶဝ်ငိူဝ်ႈၼႆ ဝူၼ်ႉဢဝ်ႁင်းၵူၺ်းၶႃႈလႄႈ။ ဢၼ်ၵဝ်ၶႃႈလႆႈဢုပ်ႇၵူၺ်း ၵူၼ်းသိုၵ်းႁၢၼ်ဢွၼ်ႇၼႂ်း တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ လၢႆလၢႆၵေႃႉ ဢမ်ႇၶႂ်ႈႁဵတ်းသေဢိတ်း သိုၵ်းၶူဝ်းၶဵဝ်ၶႃႈၼႃႇ။ ဢမ်ႇၶႂ်ႈႁဵတ်းၶႃႈ။ ဢမ်ႇဝႃႈသိုၵ်းၵူၼ်းမိူင်း ဢမ်ႇဝႃႈသိုၵ်းလွၼ်ႉ မီးၽႂ်ၶႂ်ႈႁဵတ်းၶႃႈ။ ဢၼ်ဝႃႈသိုၵ်းထႃႇဝရႃႉၼၼ်ႉၵေႃႈ ဢမ်ႇမီးၽႂ်ၶႂ်ႈႁဵတ်း။ ထႃႇဝရႃႉၼႆႉ တေႃႇသူႈၶႃႈၼႃႇ မီးၽႂ်ၶႂ်ႈႁဵတ်းၶႃႈ။ ၵွပ်ႈပိူဝ်ႈဢမ်ႇႁဵတ်းၵေႃႈဢမ်ႇလႆႈၼၼ်ႉၼႃႇ၊ ဢမ်ႇႁဵတ်းၵေႃႈတေၺွပ်းတင်းႁိူၼ်းတင်းယေးၼၼ်ႉၼႃႇ။ မိူၼ်တင်းဝႃႈ ၶုၼ်သႃႇပဵၼ်ၸိူင်ႉၼၼ် ၶုၼ်သႃႇပဵၼ်ၸိူင်ႉ ၼႂ်းဝၼ်းမိူဝ်ႈၼႆႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး သိုၵ်းၶူဝ်းၶဵဝ်ၼၼ်ႉ ၵဵပ်းဢဝ်မိူဝ်းၸႂ်ႉမူတ်းယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ၵမ်းၼႆႉ ၶဝ်ၵဵပ်းဢဝ်မိူဝ်းၸႂ်ႉမူတ်းသမ်ႉဢႃႈ ၼႄဝႃႈ ၸဝ်ႈယွတ်ႈသိုၵ်းၵေႃႈ ပဵၼ်ၶုၼ်သႃႇၵဝ် ဢမ်ႇၶဝ်ႈႁူမ်ႈၵၼ်လႆႈ။ ၵူၺ်းၵႃႈ သင်ဝႃႈ သူၸဝ်ႈႁူမ်ႈၵၼ်လႆႈယဝ်ႉ ၵဝ်ၶႃႈတိုၵ်ႉလၢတ်ႈ ပႃးၸႃႉၼၼ်ႉၵေႃႈ ၵဝ်ၶႃႈၸၢႆးဝၼ်း ပဵၼ်ၵူၼ်းငိူဝ်ႈၵေႃႉၼိုင်ႈၼႆႉ ဢမ်ႇႁၼ်တီႈဢွၵ်ႇ ၼႃႇ ဢမ်ႇႁၼ်တၢင်းဢွၵ်ႇၶႃႈ။ ၵွပ်ႈပိူဝ်ႈ ၶေႃႈၵႂၢမ်းဢၼ်သူၸဝ်ႈလၢတ်ႈမႃးၸိူဝ်းၼႆႉ ၵဝ်ၶႃႈပႆႇႁၼ်ၼမ်ႉႁၼ်တူဝ်မၼ်းသေလွင်ႈ။ ပေႃးဝႃႈ ၵူၼ်းသိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈတႄႉ ၽွမ်ႉတႃႇတေတိုၵ်းၽူႈၶဵၼ်ၶဝ်၊ ၵူၺ်းၵႃႈ ၵူၼ်းလူင်ၽူႈဢွၼ်ႁူဝ်ၼၼ်ႉသမ်ႉ ၽွမ်ႉတႃႇတေယိုဝ်းတႆးၶိုၼ်းၼႃႇ။ ပေႃးၵဝ်ၶႃႈထၢမ်လၢတ်ႈၸိူင်ႉၼႆၼႆႉ မႂ်းႁူႉတီႈလႂ်မႃးၼႃႇ။ ၵဝ်ၶႃႈပဵၼ်ၵူၼ်းငိူဝ်ႈ သူၵူၼ်းလႅတ်းၼၼ်ႉ ဝူၼ်ႉႁဵတ်းလၢတ်ႈၸိူင်ႉၵဝ်ၶႃႈၼႆႉလူး ၸွင်ႇတေလႆႈၶႃႈၼႆႉ ၼႃႇ။ ၵဝ်ၶႃႈပဵၼ်ၵူၼ်းငိူဝ်ႈၶႃႈ။ မႂ်းႁူႉလႆႈၸိူင်ႉႁိုဝ်ဝႃႈၼၼ် ယႃႇပေမႃးထၢမ်ၵဝ် ၵွပ်ႈပိူဝ်ႈဝႃႈ ၵဝ်ၶႃႈပဵၼ်ၵူၼ်းငိူဝ်ႈ။ ၸႃႉဢၼ်သူလႅတ်းၼၼ်ႉ ဢွၵ်းဢေႃသူမီးတီႈလႂ်ၶႃႈ ၼႃႇ။ ပေႃးႁဝ်းမႃးတူၺ်းပိူၼ်ႈၼႆႉ ဢၢႆႈၼႃႈတီႈၵႂၢင်ႈၶႂၢင်ၼႆႉ ၸွင်ႇသူႁူႉၼႄႇ ၼႂ်းၸႄႈဝဵင်းမိူင်းၵိုင်ၼႆႉ လုၵ်ႈယိင်းၼၢင်းသၢဝ်တႆးၼႆႉ ၵႂႃႇပဵၼ်မေးဝႃႉပိူၼ်ႈမႃး ဢဝ်ငိုၼ်းသိုဝ်ႉၵႂႃႇ ၵႂႃႇပဵၼ်လုၵ်ႈပဵၼ်မေးဝႃႉ ၵမ်းၼႆႉ တႃႇတေၽႄႈၸိူဝ်ႉၶိူဝ်းဝႃႉဢွၵ်ႇမႃးၼၼ်ႉ မီးထႅင်ႈတင်းၼမ်ၶႃႈ တီႈမိူင်းၵိုင်ၼႆႉ ၸွင်ႇႁၼ်ၶႃႈၼႄႇ။ သိုၵ်းၶူဝ်းၶဵဝ်ဢမ်ႇႁူႉတႄႉ ဢမ်ႇၸႂ်ႈၶႃႈယဝ်ႉ ၼေႃႈ။ သိုၵ်းၶူဝ်းၶဵဝ်ဢမ်ႇႁၼ်တႄႉ ဢမ်ႇၸႂ်ႈၶႃႈယဝ်ႉ။ တၢမ်ၼႂ်းဝတ်ႉၶဝ်ၶႃႈယဝ်ႉၼေႃႈ။ ဝႃႈလႃႈၵေႃႈ တၢမ်မုၼ်ၶဝ်ႈၶူဝ်ၶႃႈ တေႃႇၸဝ်ႈၶဝ်။ ပေႃးမႃးလၢတ်ႈၸိူင်ႉၼႆ ၵဝ်ၶႃႈ ပေႉလီငိၼ်း ၸႂ်လဵၵ်ႉလႄႈ ၸႂ်လမ်တႄႉတႄႉၶႃႈၼႃႇ။ ပေႃးပဵၼ်ႁဝ်းၼင်ႇၵၼ်သမ်ႉဝႃႈ ၸိူင်ႉၼၼ်ၸိူင်ႉၼႆ ပေႃးပဵၼ်ပိူၼ်ႈသမ်ႉ ၽွမ်ႉတႃႇတေၵူမ်ႈႁူဝ်ပၼ်ပိူၼ်ႈယဵပ်ႇ ၽွမ်ႉဢဝ်ၶူၼ်ႁူဝ်ၼၼ်ႉ ၵႂႃႇႁဵတ်းၽႅၼ်ႇၸဵတ်ႉတိၼ်ပိူၼ်ႈယူႇတႃႇသေႇၼႆ ၵဝ်ၶႃႈဝူၼ်ႉဝႃႈ သူၸဝ်ႈၵိၼ်သင်မႃးဢေႈ၊ ပိူၼ်ႈဢဝ်သင်ဢွႆႇသူၸဝ်ႈဢေႈ။ ဝႃႈလႃႈၵေႃႈ ၺႃးၵိူဝ်မုၼ်းၶႃႈ ၸဝ်ႈၶဝ် ၶႂ်ႈဝႃႈၼႆၵွၼ်ႇဢေႃႈ ၼႃႇ။ ၵဝ်ၶႃႈၸဵပ်းၸႂ်ၼႃႇ။ ယွၼ်ႉသင်လႄႈ ၵဝ်ၶႃႈႁူႉလႃႇ၊ ယွၼ်ႉၵဝ်ၶႃႈ ပဵၼ်ၵူၼ်းဢၼ် ထွမ်ႇသဵင်ၵူၼ်းတင်းၼမ်။ ၵဝ်ၶႃႈထွမ်ႇသဵင်ၵူၼ်းတင်းၼမ်ယဝ်ႉ ၶိုၼ်းမႃးထတ်းသၢင်တူၺ်း လွင်ႈတႃႇတီႈၸိူဝ်းၼႆႉ ပဵၼ်ၸိူင်ႉၼႆၸိူင်ႉၼႆ။ ႁဝ်းထၢမ်ၼိုင်ႈၵေႃႉဢမ်ႇပေႃး သွင်ၵေႃႉဢမ်ႇပေႃး သၢမ်ၵေႃႉၼႆ ပေႃးမၼ်းဢွၵ်ႇမႃးၶေႃႈသဵင်လဵဝ်ၵၼ် ၸင်ႇဝႃႈပဵၼ်လွင်ႈမၢၼ်ႇမႅၼ်ႈၼၼ်ႉၶႃႈယဝ်ႉ ၼႃႇ။ ပဵၼ်လွင်ႈမၢၼ်ႇမႅၼ်ႈၼၼ်ႉၶႃႈယဝ်ႉ။ ပေႃးသူၸဝ်ႈဝူၼ်ႉလႆႈ ၵူၺ်းၵႃႈ လွင်ႈဢၼ်ၵဝ်ၶႃႈၸၢႆးဝၼ်းလၢတ်ႈၵႂႃႇၼႆႉ သင်ဝႃႈသူၸဝ်ႈဢမ်ႇၵျိူၵ်ႈဢမ်ႇၼႃႇလူဝ်ႇၼႆၵေႃႈ ယႃႇပေထွမ်ႇၶႃႈၼႃႇ။ ဢၼ်ၼႆႉၵေႃႈ လီဢၢႆပိူၼ်ႈတႄႉတႄႉၶႃႈ။ သိုၵ်းတႆးႁဝ်းၵေႃႈမီးၶႃႈဢေႃႈ ပွတ်းၼႆႉ။ ၵူၺ်းၵႃႈ ႁဵတ်းသင်လႄႈ သိုၵ်းတႆးႁဝ်းၶႃႈ ဢမ်ႇပွင်ႇၸႂ်၊ ႁဵတ်းသင်လႄႈ သိုၵ်းတႆးႁဝ်းၶႃႈ ဢမ်ႇၵႅတ်ႇၶႄႁႄႉၵင်ႈပၼ်ၵူၼ်းမိူင်း။ ဢၼ်ၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 18 8 လိူၼ် ပီ 2026 ၼၼ်ႉဢိတ်းၼိုင်ႈၶႃႈၼေႃႈ။ ယွၼ်ႉသိုၵ်းၶၢင် KIA ယိုဝ်းၵူၼ်းၼုမ်ႇတႆးၵေႃႉၼိုင်ႈ ၼိူဝ်သဵၼ်ႈတၢင်းမူႇၸေႊ ၼမ်ႉၶမ်းၼၼ်ႉ ၺႃးၵူၼ်းမိူင်းႁူမ်ႈၵၼ် ၼႄၵၢင်ၸႂ် ႁေႃႈလိုပ်ႈပူတ်းပႅတ်ႈၵဵတ်ႉလင်။ ၼႆႉဢေႃႈ ၼမ်ႉၸႂ်ၵူၼ်းတႆး ပွတ်းထုင်ႉၼႆႉ တိုၼ်းႁတ်း တိုၼ်းႁၢၼ် တိုၼ်းၵတ်ႉၶႅၼ်ႇ ဢမ်ႇၸႂ်ႈသိုၵ်းၶီႈယႃႈၶႃႈ။ ၶဝ်ၸိူဝ်းၼႆႉ ပဵၼ်ၵူၼ်းမိူင်း တႃႇတေပူၵ်းပွင် ၽဝၵူၼ်းမိူင်းၶိုၼ်းၶဝ်။ ၸုမ်းသိုၵ်းၶီႈယႃႈ ၸုမ်းသိုၵ်းႁပ်ႉၸၢင်ႈၼႆႉ လီလႆႈလိုပ်ႈဢွၵ်ႇပႅတ်ႈမူတ်းမူတ်းၵွၼ်ႇၶႃႈ။ ပေႃးၶႃႈလၢတ်ႈၸိူင်ႉၼႆ ယႃႇၽိတ်းၸႂ်ၶႃႈၼႃႈ။ ဝၼ်းထီႉ 8 လိူၼ် ပီ 2026 ၶိူဝ်းလိူၼ်လၢႆးၶႃႈၼႆၶႃႈၼေႃႈ၊ ၶိူဝ်းလိူၼ်လၢႆးၶႃႈ ၵူၼ်းသိုၵ်းၶၢင် KIA ဢၼ်ပႂ်ႉတီႈၵဵတ်ႉလၢၼ်ႇ ၼိူဝ်သဵၼ်ႈတၢင်းလူင် မူႇၸေႊ ၼမ်ႉၶမ်း ၸိုင်ႈတႆးပွတ်းႁွင်ႇၼၼ်ႉ တင်ႈၸႂ်ဢဝ်ၵွင်ႈယိုဝ်းသႂ်ႇ ၵူၼ်းၼုမ်ႇတႆး ဢၼ်ႁေႃႈၵႃး လတ်းၽၢၼ်ႇ တီႈၵဵတ်ႉလၢၼ်ႇ လတ်းၽၢၼ်ႇ တီႈၵဵတ်ႉလၢၼ်ႇၼၼ်ႉသေ ထိုင်တီႈလႆႈမၢတ်ႇၸဵပ်း ႁၢဝ်ႈႁႅင်း လႆႈဢဝ်တူဝ်သူင်ႇႁူင်းယႃ လႆႈႁူႉၼင်ႇၼႆ။ ဝၼ်းထီႉ 18 8 လိူၼ် ပီ 2026 မိူဝ်ႈဝႃးၼႆႉ ယၢမ်းၵၢင်ၼႂ်လႃႈ မွၵ်ႈ 10 မူင်း 30 မိၼိတ်ႉၼၼ်ႉ ၵူၼ်းသိုၵ်းၶၢင် KIA ၵေႃႉၼိုင်ႈ ဢၼ်ပႂ်ႉဝႆႉတီႈၵဵတ်ႉလၢၼ်ႇၵဵပ်းၶွၼ်ႇ ဢၼ်မီးဝၢၼ်ႈႁၢင်ၼမ်ႉလႅင် ၸႄႈဝဵင်းမူႇၸေႊ တင်ႈၸႂ်ဢဝ်ၵွင်ႈယိုဝ်းသႂ်ႇ တၢင်းၼႃႈၵႃး တၢင်ႇသၢႆးလမ်းၼိုင်ႈသေ ယွၼ်ႉမီးၵူၼ်းလႆႈမၢတ်ႇၸဵပ်းလႄႈ ႁဵတ်းႁႂ်ႈၵူၼ်းမိူင်း ဢွၼ်ႁူမ်ႈၵၼ် ၶဝ်ႈၵႂႃႇၼႄၵၢင်ၸႂ် တီႉၺွပ်း ၵူၼ်းသိုၵ်းၵေႃႉဢၼ်ယိုဝ်းၼၼ်ႉဝႆႉၼႆ ၵူၼ်းၼႂ်းပိုၼ်ႉတီႈ ဢၼ်လႆႈႁူႉႁၼ်ၼၼ်ႉ လၢတ်ႈၼႄၼင်ႇၼႆ။ ၽူႈၸၢႆးၵူၼ်းပိုၼ်ႉတီႈ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈၼၼ်ႉ လၢတ်ႈၼႄဝႃႈ ၵေႃႉဢၼ်ၺႃးယိုဝ်းၼႆႉ ပဵၼ်ၵူၼ်းၼုမ်ႇတႆးႁဝ်းၶႃႈဢေႃႈ။ မၼ်းၸၢႆးႁေႃႈၵႃးတၢင်ႇသၢႆး လုၵ်ႉတီႈဝၢၼ်ႈၼမ်ႉၸၢင်ႉ တေဢၢၼ်းၵႂႃႇတၢင်းဝဵင်းမူႇၸေႊၼႆလႄႈ ၽွင်းမၼ်းၵႂႃႇႁွတ်ႈတီႈလၢၼ်ႇသိုၵ်းၶၢင် တီႈၵဵတ်ႉလၢၼ်ႇသိုၵ်းၶၢင် KIA တီႈဝၢၼ်ႈႁၢင်ၼမ်ႉလႅင်ၼၼ်ႉ ၸင်ႇလႆႈထုၵ်ႇၺႃးသိုၵ်းၶၢင်ၵေႃႉၼိုင်ႈ ဢၼ်ပႂ်ႉဝႆႉတီႈၵဵတ်ႉလၢၼ်ႇ တင်ႈၸႂ်ဢဝ်ၵွင်ႈယိုဝ်းသႂ်ႇမၼ်းၸၢႆးသွင်ၵမ်း မၢၵ်ႇၵွင်ႈတိူဝ်ႉၺႃးတီႈႁူဝ်မႃႇ လုၵ်ႈၼိုင်ႈၽၢႆႇၼိူဝ်ႁူဝ်ၸႂ် လုၵ်ႈၼိုင်ႈ ထိုင်တီႈလႆႈမၢတ်ႇၸဵပ်း ႁၢဝ်ႈႁႅင်းသေ ထိုင်ၶၵ်ႉဢၼ်လႆႈမႆႈၸႂ်ဝႆႉသေ လႆႈဢဝ်တူဝ်သူင်ႇၵႂႃႇယူတ်းယႃတီႈႁူင်းယႃသူၺ်ႇမူႇၸေႊ ဝႃႈၼႆသေတႃႉ ၵူၺ်းၵႃႈဝႃႈ ႁူင်းယႃတီႈၼႆႈသမ်ႉ ၽၢႆႇၶိူင်ႈယႃႈယႃၶဝ် ဢမ်ႇပေႃးတဵမ်ထူၼ်ႈလႄႈ ၶိုၼ်းလႆႈဢဝ်ၶၢႆႉသူင်ႇၶဝ်ႈၵႂႃႇယူတ်းယႃ တၢင်းမိူင်းၶႄႇဢေႃႈ ဝႃႈၼႆ။ ၵေႃႉထုၵ်ႇၺႃးယိုဝ်းၼႆႉ လႆႈႁူႉဝႃႈ ၸိုဝ်ႈႁွင်ႉဝႃႈ ၸၢႆးလႅင်းသႂ် ဢႃႇယု 32 ပီ ၸိုဝ်ႈပေႃႈမႄႈ လုင်းသူဝ်း ပႃႈငူၺ်ႇ တီႈယူႇဝၢၼ်ႈၼမ်ႉၸၢင်ႉ ဢိူင်ႇၼွင်လွင်း ၸႄႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ။ လွင်ႈသိုၵ်းၶၢင် KIA ၶဝ် ယိုဝ်းမၼ်းၸၢႆးၼႆႉ ၸွင်ႇၽၢႆႇတၢင်းသိုၵ်းၶၢင် တေဢဝ်ပုၼ်ႈၽွၼ်းပၼ်ၶိုၼ်း ႁႂ်ႈလႆႈလွင်ႈပဵၼ်ထမ်းႁိုဝ် ၼႆၼၼ်ႉတႄႉၵေႃႈ ဢမ်ႇပႆႇလႆႈႁူႉၸွမ်း။ ၸုမ်းသိုၵ်းၶၢင် KIA ဢၼ်ယိုဝ်းၸၢႆးလႅင်းသႂ်ၼႆႉ ပဵၼ်ၼႂ်းတပ်ႉၵွင်မၢႆ 9 တပ်ႉၸုမ်း 6 ပႂ်ႉၵဵတ်ႉလၢၼ်ႇၵဵပ်းၶွၼ်ႇဝႆႉယူႇတီႈ ဝၢၼ်ႈႁၢင်ၼမ်ႉလႅင်။ ႁႅင်းၵူၼ်းၶဝ်မီး 17 ၵေႃႉ၊ ၽူႈဢွၼ်ႁူဝ်ၶဝ်ပဵၼ် ပႃႉလၼ်ႇတီး ၸၼ်ႉၸဝ်ႈႁၢၼ် လႆႈႁူႉၼင်ႇၼႆ။ ၽူႈၸၢႆးၵူၼ်းပိုၼ်ႉတီႈ သိုပ်ႇလၢတ်ႈၼႄဝႃႈ ဝၢႆးသေၵူၼ်းၼုမ်ႇတႆးႁဝ်းၵေႃႉၼိုင်ႈ ၺႃးယိုဝ်းယဝ်ႉ ၵူၼ်းမိူင်းႁဝ်းၼႂ်းပိုၼ်ႉတီႈၶဝ်ၵႂႃႇၶွၼ်ႈတုမ်ၵၼ်သေ ၼႄၵၢင်ၸႂ်သၢၼ်ၶတ်းလႆႈ လၢႆးႁဵတ်းသၢင်ႈ ၵူၼ်းသိုၵ်း လုၵ်ႈတပ်ႉသိုၵ်းၶၢင် KIA သေ ႁႂ်ႈတီႉၺွပ်းတူဝ် ၵူၼ်းသိုၵ်းၵေႃႉဢၼ်ယိုဝ်းၼၼ်ႉဝႆႉသေ တုၵ်းယွၼ်းႁႂ်ႈႁဵတ်းၸွမ်း လွင်ႈၽဵင်ႇပဵင်းပုၼ်ႈၽွၼ်းပၼ်သေဢမ်ႇၵႃး ႁႂ်ႈသိုၵ်းၶၢင် KIA ပူတ်းပႅတ်ႈ ၵဵတ်ႉလၢၼ်ႇၶဝ်ၼႆဢေႃႈ။ သိုၵ်းၶၢင်ၼႆႉ မႃးပၵ်းၵဵတ်ႉလၢၼ်ႇဝႆႉ မႃးပၵ်းၵဵတ်ႉလၢၼ်ႇၶဝ်သေ တေၵဵပ်းငိုၼ်း တီႈၵူၼ်းႁေႃႈလူတ်ႉႁေႃႈၵႃး ဢၼ်လတ်းၽၢၼ်ႇၵႂႃႇမႃး ၸဵမ်မိူဝ်ႈလိူၼ်ၵျူႇလၢႆႇၼၼ်ႉယဝ်ႉ။ လွင်ႈၼႆႉႁဵတ်းႁႂ်ႈ ၵူၼ်းၼႂ်းပိုၼ်ႉတီႈၶဝ် ဢမ်ႇႁၢၼ်ႉၸႂ်မႃးဝႃႈၼႆ။ မူႇၸေႊလႄႈၼမ်ႉၶမ်းၼႆႉ ယၢၼ်ၵႆၵၼ်မွၵ်ႈ 19 လၵ်း ၵူၺ်းၵႃႈ ယွၼ်းၼွမ်းၶႃႈ 19 လၵ်းၵူၺ်းသေ ၸွမ်းၸိူဝ်းတီႈၼိူဝ်သဵၼ်ႈတၢင်းၼၼ်ႉ မီးၵဵတ်ႉလၢၼ်ႇၵူတ်ႇထတ်းလႄႈ ၵဵပ်းၶွၼ်ႇတင်းမူတ်း ဢမ်ႇယွမ်းပႅတ်ႇတီႈ။ ၵဵတ်ႉလၢၼ်ႇၶွင်သီႇသိုၵ်းမၢၼ်ႈ မီးသွင်တီႈ၊ ၵဵတ်ႉလၢၼ်ႇတပ်ႉသိုၵ်းတႆး SSPP မီးသွင်တီႈ၊ ၵဵတ်ႉလၢၼ်ႇတပ်ႉသိုၵ်းၵူဝ်းၵၢင်ႉ မီးၼိုင်ႈတီႈ၊ ၵဵတ်ႉလၢၼ်ႇတပ်ႉသိုၵ်းပလွင် TNLA မီးသွင်တီႈလႄႈ ၵဵတ်ႉလၢၼ်ႇၸုမ်းသိုၵ်းၶၢင် KIA သမ်ႉမီးၼိုင်ႈတီႈၼႆယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇပိုၼ်ၽႄႈဝႆႉ မိူဝ်ႈၼႂ်းဝၼ်းထီႉ 18 8 လိူၼ် ပီ 2026 ပဵၼ်ၸိူင်ႉၶႃႈ။ သိုၵ်းတႆး SSPP ဝီႇတႃတူၺ်းၶႃႈၼႃႈ၊ ဝီႇတႃႁႂ်ႈၼႆၶႃႈၼႃႈ၊ ယႃႇပေလပ်းတႃ၊ ယႃႇပေသူႇယႃႈၼႃႇလႃႈၶႃႈ၊ ယႃႇပေၵိၼ်ယႃႈၼႃႇလႃႈၶႃႈ။ ပႅတ်ႈၽွင်ႈၶႃႈၼႃႈ၊ ၵမ်းပဵၼ်သိုၵ်းငိူဝ်ႈ ၵမ်းပဵၼ်သိုၵ်းၵႃးပေႃးတႅၵ်ႇထႅင်ႈၶႃႈၼႃႈ။ ယူႇၸွမ်းလႆႈၵူႈမူႇၵူႈၸုမ်း ဢွၼ်ဝႃႈတူၺ်းပိူၼ်ႈၶႃႈလူး။ ပိူၼ်ႈပေႉၵိၼ်တႆးႁႃႉ တႆးႁဝ်းၵေႃႈပေႉၵိၼ်ပိူၼ်ႈႁႃႉၼႆ တူၺ်းၽွင်ႈၶႃႈၼႃႈ။ ယႃႇၸႂ်ႉဢႃႇၼႃႇမၢၵ်ႇၵွင်ႈ ပေႉၵိၼ်ၵူၼ်းမိူင်းတႆး ၸၢဝ်းၶိူဝ်းတႆးႁဝ်းၶႃႈၵူၺ်း။ ႁႂ်ႈလႅတ်းဢိတ်းၼိုင်ႈၶႃႈၼႃႈ။ ပႅတ်ႈၶႃႈ၊ ပႅတ်ႈလႆႈပႅတ်ႈၶႃႈ။ ယႃႈမႃႉယႃႈလမ် ၶႃႈၶူးၸႃႉၵႂႃႇၸိူဝ်းၼႆႉ ပႅတ်ႈမူတ်းမူတ်းၶႃႈ။ ၼင်ႇႁိုဝ်တေလႅတ်းၶိုၼ်ႈမႃး ဢၼ်ငိုဝ်ႉငိုဝ်ႉၼႆႉ ပိူၼ်ႈဢဝ်မႃးပၼ်တႆးႁဝ်းၵိၼ်တိၵ်းတိၵ်းၶႃႈ ၼႂ်းဝၼ်းမိူဝ်ႈလဵဝ်ၼႆႉ။ ပေႃးတႆးႁဝ်းၵိၼ်ၵႂႃႇ ဢဝ်ငိုဝ်ႉဢွၵ်ႇၵမ်းၼႆႉ ပေႃးငိုဝ်ႉမႃးၵေႃႈ ပိူၼ်ႈၵေႃႈလႆႈၸဵတ်ႉ ဢဝ်ႁူဝ်ၵႂႃႇႁဵတ်းပႅၼ်ႇၸဵတ်ႉတိၼ်ပိူၼ်ႈလဵၼ်ႈၼၼ်ႉၶႃႈၼႃႈ။ ၸဝ်ႈၶဝ်ၵေႃႈ တေပွင်ႇၸႂ်ၶႃႈၼေႃႈ လွင်ႈတၢင်းၸိူဝ်းၼႆႉ။ ၵဝ်ၶႃႈၸၢႆးဝၼ်း လူဝ်ႇလႆႈလၢတ်ႈယၢဝ်းၶႃႈလူးၼႆ။ ပေႃးဢမ်ႇၵိၼ်ၼမ်ႉၽၢၼ်ႇၸႂ် ပေႃးၸႂ်ၵေႃႈ လႃႇမႃးၶႃႈ ပဵၼ်ႁင်။ ပေႃးလႃႇမႃးၼႆ ႁႂ်ႈပျႃးၼၢႆးၶႃႈၼႃႈ တူဝ်တေႃႇတူဝ်ၼၼ်ႉ ၶႃႈၶႂ်ႈႁူႉၼႃႈ။ တၢင်းဝူၼ်ႉၵူၼ်း တၢင်းၸဵၼ်းၸႃးၵူၼ်းႁဝ်းၶႃႈၼႆႉ မၼ်းတေမီးမွၵ်ႈၵႃႈႁိုဝ်။ ၵူၺ်းၵႃႈ ၵႂႃႇႁဵတ်းၾဵတ်ႉပုၵ်ႉပွမ်ဝႃႈ ၵႂႃႇႁဵတ်းဢၼ်ၼၼ်ႉဢၼ်ၼႆႉဝႃႈ ၵႂႃႇႁႃသႃႇလႃႇပိူၼ်ႈၼႆႉ မီးၼႃႈမီးတႃၼႆၼႆႉ ယႃႇပေႁဵတ်းၶႃႈ။ ပိူၼ်ႈႁွင်ႉဝႃႈ မႃဢိုပ်းၶဝ်ႈၼႆၶႃႈဝႃႈ ႁဝ်းဢမ်ႇႁူႉၸၵ်းၵူၼ်းၼၼ်ႉၶႃႈၼႃႈ။ ဢၼ်ၼႆႉ ၶႃႈတေလၢတ်ႈၼႄ ယိၼ်းၸူမ်းမႂ်ႇသုင်ၵူႈၵေႃႉၶႃႈ။